မႂ်ႇသုင်ၶႃႈ။ ၶဝ်ႈမိူင်းဢမ်ႇၸွမ်းတၢင်းၵၢၼ် ဢမ်ႇမီးဝတ်းဝႆႉလႄႈ ထုၵ်ႇၺႃးတီႉၺွပ်းၵုမ်းတူဝ်။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈမိူင်းၵၢၼ်ၸၼပူႇရီႇ လႆႈၵူတ်ႇထတ်းထူပ်းႁၼ် ၵူၼ်းလွမ်ၶဝ်ႈမိူင်းၼႆၶႃႈဢေႃႈ။ ၼိုင်ႈၼႂ်းၼၼ်ႉၶႃႈ ပဵၼ်ၵူၼ်းႁေႃႈၵႃးၼေႃႈ လႆႈၵေႃႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ပၼ်တၢင်းၸွႆႈထႅမ် တေႃႉတၢင်ႇၵူၼ်းဢမ်ႇမီးဝတ်းဢမ်ႇမီးဝႆႉ။ တွၼ်ႈတႃႇၵူၼ်းယၢၼ်မိူင်းတႄႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ၶဝ်ႈမိူင်းဢမ်ႇၸွမ်းမၢႆမီႈ ဢမ်ႇမီးဝတ်းဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ တေပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ သၽ မိူင်းၵၢၼ်ၸၼပူႇရီႇ တၢင်ႇဝႆႉဝႃႈၼင်ႇၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ၸမ်ႁွတ်ႈထိုင်မႃး ၶိင်ႇၶၢဝ်းသူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇယဝ်ႉၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ၵႂႃႇတႂ်ႈမိူင်းၼိူဝ် ၵႂႃႇတီႈလႂ်တၢင်းလႂ်သေဢမ်ႇဝႃႈ ယႃႇလိုမ်းဢဝ်ဝတ်းဝႆႉ ၸပ်းထူင်ၸပ်းထွင်းၵႂႃႇပႃးၸွမ်းၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူၼ်းႁေႃႈၵႃး ၸဝ်ႈၵႃးၶဝ်လႄႈ ၸိူဝ်းၼႆႉၶႃႈၼႃႇ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇတၢင်ႇ ၵူၼ်းဢမ်ႇမီးဝတ်းဝႆႉ ပေႃးဝႃႈပိူၼ်ႈထတ်းၺႃးၼႆၵေႃႈ ၸဝ်ႈၵဝ်ႇၼၼ်ႉ တေၸၢင်ႈၺႃးဢဝ်တၢင်းၽိတ်းၶႃႈၼေႃႈ။ ၺႃးဢဝ်တၢင်းၽိတ်းၵူၺ်းဢမ်ႇၵႃး လူတ်ႉၵႃးၵေႃႈ ၸၢင်ႈၺႃးယိုတ်းပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ၸွမ်းၼင်ႇမၢႆမီႈ မီးဝႆႉၼၼ်ႉၼႆၶႃႈ။ ႁႂ်ႈၵူႈၵေႃႉလွတ်ႈၽေးသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။